မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 မႂ်ႇ 1 ၶမ်ႈ တူၵ်းမႅၼ်ႈဝၼ်းထီႉ 28 လိူၼ်ဢေႇပရႄႇ ပီ 2025 ၶႃႈၸၢႆးမႄႈဢူး တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ တီႈဝဵင်းမိူင်းပၢႆး လႅၼ်ၶႅၼ်မိူင်းတႆး မိူင်းယၢင်းလႅင် သိုၵ်းမၢၼ်ႈၸႂ်ႉတရူၼ်းၵွင်ႈလူင်ပွႆႇမၢၵ်ႇ ၵူၼ်းဝၢၼ်ႈလူႉတၢႆမၢတ်ႇၸဵပ်း။ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်း။ ၾူၼ်လူင်လူမ်းလူင် ၶဝ်ႈၽတ်ႉႁိူၼ်းၵူၼ်းဝၢၼ်ႈလႄႈ ဝတ်ႉဝႃးၽႃသိူဝ်ႇ ႁိမ်းဝဵင်းတႃႈလိူဝ်ႇ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းထီႉ 25 ထိုင် 28 လိူၼ်ဢေႇပရႄႇ ပီ 2025 ၼႆႉ သိုၵ်းမၢၼ်ႈပိုတ်ႇၼႃႈသိုၵ်း ၶဝ်ႈတိုၵ်းၸုမ်းလုၵ်ႉၽိုၼ်ႉ ၸွမ်းႁိမ်းဝဵင်းမိူင်းပၢႆး လႅၼ်ၶႅၼ်မိူင်းတႆး မိူင်းယၢင်းလႅင်။ သိုၵ်းမၢၼ်ႈၸႂ်ႉတရူၼ်းလၢႆလမ်း ပႃးၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈလႄႈ ၵူၼ်းဝၢၼ်ႈလူႉတၢႆမၢတ်ႇၸဵပ်းလၢႆၵေႃႉၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇလႄႈ ၵူၼ်းမိူင်းတၢႆၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ။ မိူၼ်ၼင်ႇ မိူဝ်ႈဝၼ်းထီႉ 27 လိူၼ်ဢေႇပရႄႇၼႆႉ ၵူၼ်းမိူင်းယႃႈမၢၵ်ႇ ၽွင်းတိုၵ်ႉႁေႃႈလူတ်ႉၶိူင်ႈၼႂ်းဝဵင်း မၢၵ်ႇမႃးတူၵ်းတိူဝ်ႉသႂ်ႇႁိမ်းမၼ်းၵမ်းသိုဝ်ႈလႄႈ လူႉတၢႆထင်တီႈ။ ဝၢႆးမႃးလႆႈႁူႉဝႃႈ မၢၵ်ႇၼႆႉလုၵ်ႉတၢင်းတပ်ႉသိုၵ်းမၢၼ်ႈ ၶမယ 422 မႃးၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 26 လိူၼ်ဢေႇပရႄႇၼႆႉၵေႃႈ ၵူၼ်းဝၢၼ်ႈသွင်ၵေႃႉ ပေႃႈလုၵ်ႈ တိုၵ်ႉႁေႃႈလူတ်ႉၶိူင်ႈလုၵ်ႉတီႈဝၢၼ်ႈ ဢၢၼ်းၶဝ်ႈမိူဝ်းၼႂ်းဝဵင်းမိူင်းပၢႆး ယၢမ်းမၢၵ်ႇသိုၵ်းမၢၼ်ႈၵၢင်တၢင်း ယွၼ်ႉတူၵ်းၵႆလႄႈ ၸၢၵ်ႇမၢၵ်ႇတိူဝ်ႉ လႆႈမၢတ်ႇၸဵပ်းၸွမ်းၼႃႈလႄႈၸွမ်းတူဝ်ၸိူဝ်းၼႆႉ။ ၼႂ်းဝၼ်းထီႉ 25 လိူၼ်ဢေႇပရႄႇၼႆႉၵူၺ်း ယွၼ်ႉသိုၵ်းမၢၼ်ႈဢဝ်ၵွင်ႈလူင်ယိုဝ်းၶဝ်ႈၼႂ်းဝဵင်းမိူင်းပၢႆးလႄႈ မၢၵ်ႇတူၵ်းတိူဝ်ႉသႂ်ႇၼႂ်းပွၵ်ႉၼိုင်ႈ တိူဝ်ႉၺႃးၵူၼ်းထဝ်ႈၵေႃႉၼိုင်ႈလႆႈမၢတ်ႇၸဵပ်းဝႆႉ။ ၼႂ်းဝၼ်းထီႉ 18 လိူၼ်ဢေႇပရႄႇၼႆႉၵေႃႈ မၢၵ်ႇလူင်ယင်းတူၵ်းတိူဝ်ႉၺႃးသႂ်ႇၵူၼ်းပၢႆႈၽေးၼၢင်းယိင်း မၢတ်ႇၸဵပ်းသွင်ၵေႃႉ လူႉတၢႆၼိုင်ႈၵေႃႉယဝ်ႉၼႆၶႃႈ။ ဢေႃႈၶႃႈ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း ပိုတ်ႇၼႃႈသိုၵ်းၶဝ်ႈၸူးလႅၼ်လိၼ်မိူင်းတႆးမိူင်းယၢင်းလႅင် ဢၼ်ၶိုၼ်ႈသိမ်းဢဝ်ဝဵင်းမိူင်းပၢႆးၾၢႆၶုၼ် ဢၼ်ၸုမ်းလုၵ်ႉၽိုၼ်ႉၶဝ်တူင်ႉၼိုင်ဝႆႉ။ ယွၼ်ႉၼၼ် ၸင်ႇၸႂ်ႉၵွင်ႈလူင်ၸိူဝ်းၼႆႉ ယိုဝ်းသႂ်ႇၼႂ်းဝၢၼ်ႈ ၸွမ်းဝၢၼ်ႈၸွမ်းသူၼ် ဝဵင်းမိူင်းပၢႆးၵူႈဝၼ်းယဝ်ႉၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပူၼ်ႉမႃးလၢႆသိပ်းပီ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ယူႇသဝ်းႁူမ်ႈၵၼ်မႃး ၵတ်းၵတ်းယဵၼ်ယဵၼ် ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၽွင်းမီးပွႆးမီးလၢမ်း ၶႅၵ်ႇလီပၢင်ၸႃႉၸိူဝ်းၼႆႉၵေႃႈ ၶဝ်ႈႁူမ်ႈၸွႆႈထႅမ်ၵၼ်မႃး။ ၵူၺ်းၵႃႈ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်းၼႆႉ ၵၢၼ်တူင်ႇဝူင်းၵူၼ်းၼႂ်းမိူင်းတႆးၵေႃႈ ၶၢတ်ႇၵၢၼ်ၵပ်းသိုပ်ႇၵပ်းသၢၼ် ၽၢတ်ႇၽႄတႅၵ်ႇယၢႆႈၵၼ်ပဵၼ်မူႇပဵၼ်ၸုမ်း။ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၽၢတ်ႇယၢၼ်ၵၼ် ဢဝ်တူဝ်လွတ်ႈၼႂ်းပၢင်တိုၵ်းႁင်းၽႂ်မၼ်း တေႃႇထိုင်ယၢမ်းလဵဝ်။ ၾိင်ႈလီႁၵ်ႉဢၼ်ယၢမ်ႈမီးမႃးၸိူဝ်းၼၼ်ႉၵေႃႈ ၸၢင်ႈႁၢႆၵႂႃႇၵူႈမိူဝ်ႈၵူႈဝၼ်းလႄႈ ယင်းလီမႆႈၸႂ်တႃႇသႅၼ်းႁုၼ်ႈမႂ်ႇမိူဝ်းၼႃႈယဝ်ႉၼႆၶႃႈ။ ယွၼ်ႉၼၼ် ၽွင်းၶၢဝ်းၼႆႉ လွၵ်းလၢႆးၵၢၼ်ႁူၺ်းသူၼ်း ၼင်ႇႁိုဝ်ၶိူဝ်းၵူၼ်းတေၸၢတ်ႈတႅၵ်ႇငၢႆႈၵၼ်ၼၼ်ႉၵေႃႈ မၼ်းငၢႆႈၶိုၼ်ႈမႃးၵူႈမိူဝ်ႈၵူႈဝၼ်းလႄႈ ႁဝ်းၶႃႈထုၵ်ႇလီၾၢင်ႉတႄႉတႄႉၼႆၶႃႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၵေႃႈ မိူၼ်ၼင်ႇ ၵၢၼ်သေႃႇသူၼ်းၼိူဝ်ဢွၼ်ႊလၢႆႊ လွင်ႈသႄႉၼႄးသုၼ်ႇတူဝ်ၵူၼ်း သႄႉၼႄးၼိူဝ်ၸၢဝ်းၶိူဝ်းၸိူဝ်းၼႆႉ ၼႆႉတေႁဵတ်းႁႂ်ႈၸၢဝ်းၶိူဝ်းၽိတ်းၽႅၵ်ႇပွင်ႉလႃႇၵၼ်ၼိူဝ်ဢွၼ်ႊလၢႆႊၸိူဝ်းၼႆႉလႄႈ ၸၢင်ႈႁၼ်ၽိတ်းထၢင်ႇထိူမ်ၼိူဝ်ၵၼ်။ လွင်ႈၼႆႉ သင်ႁဝ်းၶႃႈဝႆႉမဝ်မၢင် ဢမ်ႇၾၢင်ႉ ဢမ်ႇဝႆႉသတိသေ ဢမ်ႇႁႃလၢႆးတၢင်းၵႄႈၼႆ ၸၢင်ႈၸႂ်ႉဢဵၼ်ႁႅင်းၵႄႈလိတ်ႈလႄႈ ၸၢင်ႈပဵၼ်ပၼ်ႁႃၼႂ်းၵႄႈၸၢဝ်းၶိူဝ်း ပေႃးထုၵ်ႉၶႃႈႁႅမ်ၵၼ်ဢမ်ႇႁၢင်ႉၼႆၶႃႈ။ ယွၼ်ႉႁဝ်းၶႃႈလႆႈယူႇႁူမ်ႈမိူင်း ယူႇႁူမ်ႈဝဵင်း ယူႇႁူမ်ႈဝၢၼ်ႈ ယူႇႁူမ်ႈပွၵ်ႉ ယူႇႁိမ်းႁွမ်းၵိၼ်ၸမ်ၵၼ်လႄႈ သင်မီးပၼ်ႁႃၼႂ်းၵႄႈႁဝ်းၶႃႈမႃး ထုၵ်ႇလီဝႆႉၼမ်ႉၼၵ်း ႁူမ်ႈၵၼ်ၸွႆႈၵႄႈလိတ်ႈၸွမ်းၵၼ် ဝႆႉၸႂ်ယႂ်ႇၸႂ်ယၢဝ်း ဢုပ်ႇဢူဝ်းၵၼ် ပၼ်တၢင်းႁၼ်ထိုင်ၵၼ်ၸိူဝ်းၼႆႉ ဢၼ်လမ်ႇလွင်ႈၵေႃႈ ပဵၼ်ပၢႆးမၵ်းမၼ်ႈၵၼ် ယုမ်ႇယမ်ၼိူဝ်ၵၼ်။ ႁဝ်းၶႃႈၵူႈၸၢဝ်းၶိူဝ်း တိုၼ်းတေယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၵႂႃႇလႆႈမိူဝ်းၼႃႈ။ ယွၼ်ႉဝႃႈ လွင်ႈယူႇသဝ်းႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼႆႉ တေၸၢင်ႈၸုင်ၸၼ်ဝၢၼ်ႈမိူင်းၶိုၼ်ႈယႂ်ႇၵတ်းယဵၼ်သိူဝ်းသႃႇ တေၸၢင်ႈပူၵ်းပွင်ၼမ်ႉၵတ်ႉတၢင်းမေႃ တႃႇသႅၼ်းႁုၼ်ႈမႂ်ႇႁဝ်းမိူဝ်းၼႃႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇ ယိုတ်းၶၢဝ်းယၢမ်းၵိုတ်းတိုၵ်းၸူဝ်ႈၶၢဝ်းထႅင်ႈၼႆႉ သိုၵ်းမၢၼ်ႈယင်းတိုၵ်ႉသိုပ်ႇဢဝ်ႁႅင်းသိုၵ်း ႁႅင်းၶိူင်ႈၵွင်ႈၵၢင်ႇ လုၵ်ႉတၢင်းဝဵင်းပၢင်ႇဢူး ၽိုတ်ႉၶဝ်ႈၸူး ၼႂ်းၸႄႈဝဵင်းၼွင်ၶဵဝ် ၼႆႉႁဵတ်းႁႂ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ မိူၼ်ၼင်ႇၸွမ်းဝၢၼ်ႈတွင်ႇၶမ်း ဝၢၼ်ႈၼွင်လႅင် ဢၼ်ယၢၼ်ၵႆတၢင်းဝဵင်းၼွင်ၶဵဝ် မွၵ်ႈ 10 လၵ်းပၢႆ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်ဝႆႉၼၼ်ႉ ယၢမ်းလဵဝ် တင်းသွင်ၾၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၵူၼ်းဝၢၼ်ႈၶဝ်လၢတ်ႈတီႈႁဝ်းၶႃႈဝႃႈ ၾၢႆႇသိုၵ်းမၢၼ်ႈ ႁႅၼ်းသိုၵ်း လေႃႇတိုၵ်းမႃးဢွၼ်တၢင်း မိူဝ်ႈဝႃး လုၵ်ႉတၢင်းတပ်ႉၵွင်ႈလူင်သေ ၸႂ်ႉတရူၼ်းမႃးပွႆႇမၢၵ်ႇ ဢၼ်မီးၵွင်ႈပႃး ၶဝ်လႅပ်ႈၶႂ်ႈၶဝ်ႈသိမ်းဝၢၼ်ႈတွင်ႇၶမ်းၼႆၶႃႈ။ ၶႃႈ ၽွင်းၸုမ်းသိုၵ်းမၢၼ်ႈ ဢၢၼ်းၶဝ်ႈၽွင်းငမ်းၶိုၼ်း ဝဵင်းလႃႈသဵဝ်ႈၼႆႉ တီႈၼႂ်းၸႄႈဝဵင်းၼွင်ၶဵဝ်ၵေႃႈ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ၵူႈဝၼ်း။ ၾၢႆႇသိုၵ်းမၢၼ်ႈၵေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းၼႃႈတီႈၵုမ်းၵမ်သိုၵ်းတဢၢင်းလၢႆတီႈ။ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းမႃးပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၵူၼ်းမိူင်း ၸႄႈဝဵင်းၼွင်ၶဵဝ်လႄႈ ႁဵတ်းႁႂ်ႈႁိူၼ်းၵူၼ်းမိူင်းလူႉၵွႆတင်းၼမ်။ ဢၼ်လႆႈလူႉတၢႆမၢတ်ႇၸဵပ်းၵေႃႈ မီးတင်းၼမ်ယဝ်ႉၼႆၶႃႈ။ ဢေႃႈၶႃႈ ၶၢဝ်ႇႁူဝ်ၼႆႉ ၽူႈသိုဝ်ႇၶၢဝ်ႇၶႃႈ ၽွႆးၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 27 လိူၼ်ဢေႇပရႄႇ ယၢမ်းတၢင်းၶမ်ႈၼႆႉ ၾူၼ်လူင်လူမ်းလူင် ၶဝ်ႈၽတ်ႉႁိူၼ်းၵူၼ်းဝၢၼ်ႈလႄႈ ဝတ်ႉဝႃးၽႃသိူဝ်ႇ ႁိမ်းဝဵင်းတႃႈလိူဝ်ႇ လူႉၵွႆတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇတႃႈၶီႈလဵၵ်း တႅမ်ႈတၢင်ႇဝႆႉဝႃႈ ဢၼ်လူႉၵွႆႁႅင်းၼႆႉ ပဵၼ်ဝတ်ႉၵျွင်းဝၢၼ်ႈႁႃႉ ဢၼ်မီးၼႂ်းဢိူင်ႇမိူင်းလဵၼ်း လင်ၶႃးၵျွင်းၵူၼ်ႇတူၵ်း ပႃးတင်းၸွမ်ၸဵတ်းၸၼ်ႉ လႆႈႁူႉဝႃႈၵွႆၼမ် ၶႅပ်းလိၼ်ဢၼ်ဢဝ်မုင်းၵျွင်း တူၵ်းၽတ်ႉသႂ်ႇ ၶူဝ်းၸႂ်ႉၶူဝ်းသွႆၼႂ်းၵျွင်း လူႉၵွႆတင်းၼမ် မိူၼ်ၼင်ႇၽတ်ႉလူမ်း တိုၵ်ႉသႂ်ႇၶူဝ်းလူႇၶူဝ်းတၢၼ်းၸိူဝ်းၼႆႉၼႆၶႃႈ။ ဢၼ်ၸွမ်ၵျွင်းၵူၼ်ႇပင်းတူၵ်းပွၵ်ႈၼႆႉ လႆႈဝႃႈလွတ်ႈၽေး ယွၼ်ႉဢမ်ႇမီးၸဝ်ႈသၢင်ႇလႄႈၵူၼ်းဝၢၼ်ႈၶဝ် ယူႇဝႆႉတႂ်ႈမၼ်း။ လူတ်ႉၵႃးၸိူဝ်းၼႆႉၵေႃႈ ဢမ်ႇၵိုတ်းဝႆႉလႄႈ လႆႈဝႃႈလွတ်ႈၽေးၼႆၶႃႈ။ ၵူၼ်းဝၢၼ်ႈၶဝ်တႄႉဝႃႈ သင်လႆႈမႄးၵုမ်းလုမ်းလႃးၶိုၼ်းၽႂ်းၽႂ်းၼႆၵေႃႈတေလီ ယွၼ်ႉဝႃႈသင်ၾူၼ်တူၵ်းမႃးထႅင်ႈၼႆ တိူမ်းၵျွင်းလႄႈၶူဝ်းၸႂ်ႉၶူဝ်းသွႆၼႂ်းၵျွင်း ဢၼ်မီးဝႆႉၸိူဝ်းၼၼ်ႉ ၾူၼ်တေမႃးယမ်းလူႉၵွႆထႅင်ႈၼႆၶႃႈ။ ၶႃႈ ဢၼ်ၾူၼ်လူင်လူမ်းလူင်ၽတ်ႉၼႆႉ ဢမ်ႇၸႂ်ႈဝႃႈတီႈၼႂ်းမိူင်းတႆးပွတ်းဢွၵ်ႇၵူၺ်း မိူၼ်ၼင်ႇၼႂ်းမိူင်းတႆးပွတ်းၸၢၼ်း ၼႂ်းၸႄႈဝဵင်းႁူဝ်ပူင်းလႄႈ ၸွမ်းဝဵင်းဢွင်ႇပၢၼ်းၸိူဝ်းၼႆႉၵေႃႈ ႁိူၼ်းယေးၵူၼ်းမိူင်းလူႉၵွႆတင်းၼမ်ၼႆၶႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။